ၸဝ်ႈယွတ်ႈသိုၵ်းလႄႈၸုမ်းၸိူဝ်း လႆႈဢွၵ်ႇၶၢဝ်းတၢင်းမိူဝ်းမိူင်းမၢၼ်ႈ တႃႇႁူပ်ႉထူပ်း ဢူးတဵင်းသဵင်သေ မိူဝ်ႈဝၼ်းထီႉ 9 လႆႈႁူပ်ႉထူပ်း ၸဝ်ႈၶုၼ်ထုၼ်းဢူး တီႈတႃႈၶီႈလဵၵ်း။ ဝၢႆးသေၼၼ်ႉ လႆႈသိုပ်ႇၶၢဝ်းတၢင်းၵႂႃႇႁူပ်ႉထူပ်း ဢူးတဵင်းသဵင် တီႈၼေႇပျီႇတေႃႇ။ ၶၢဝ်ႇမိူင်းမၢၼ်ႈ MRTV ဢွၵ်ႇၶၢဝ်ႇဝႃႈ မိူဝ်ႈဝၼ်းထီႉ 10 လိူၼ်ထီႉ 6 2013 ၵၢင်ၼႂ်ၼၼ်ႉ ႁူဝ်ပဝ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၸဝ်ႈယွတ်ႈသိုၵ်းလႄႈ ၸုမ်းၸိူဝ်း လႆႈၶဝ်ႈႁူပ်ႉထူပ်း လူင်ပွင်ၸိုင်ႈမိူင်းမၢၼ်ႈ ဢူးတဵင်းသဵင်လႄႈ ၸုမ်းၸိူဝ်း တီႈႁေႃပၢင်ၵုမ် ၸဝ်ႈႁႆႈၸဝ်ႈၼႃး တႃႇလဵပ်ႈႁဵၼ်းလွင်ႈၽုၵ်ႇသွမ်ႈ ဢၼ်မီးတၢင်းၵႂၢင်ႈ ဢေႇၵႃႉ 500။ ဢမ်ႇၼၼ် ၽၢႆႇမၢၼ်ႈ တောင်သူပညာပေး ဧက 500 စက်မှုလယ်ယာပြစိုက်ခင်း အစည်းအဝေးခန်းမ ဢၼ်လူင်ပွင်ၸိုင်ႈတဵင်းသဵင်ၶဝ် ႁၢင်ႈႁႅၼ်းဝႆႉ။ ၼႂ်းပၢင်ၵုမ်ၼၼ်ႉ ၽွင်းလူင်ၽၢႆႇလူင်ပွင်ၸိုင်ႈ မိူၼ်ၼင်ႇ ဢူးဢွင်ႇမိၼ်းၵေႃႈ မႃးၶဝ်ႈႁူမ်ႈပႃး။ စိုက်ပျိုးရေးနဲ့ အဖွဲ့ဝင်များအား ရင်းနှီးခင်မင်စွာ လိုက်လံနှုတ်ဆက်ပါတယ်။ ဝၢႆးသေလႆႈသိုပ်ႇမိုတ်ႈၵၼ်ယဝ်ႉ ၸဝ်ႈယွတ်ႈသိုၵ်း လႆႈဢဝ်ၽြႃး လႆႈလူႇတွၼ်ႈပၼ် ဢူးတဵင်းသဵင် သူႇၼိုင်ႈ။ ၼၼ်ႉဢမ်ႇၵႃး တင်းလႆႈဢဝ်သိူဝ်ႈတႆး သႂ်ႇပၼ် ဢူးတဵင်းသဵင် တႃႇႁႂ်ႈလွင်ႈမိုတ်ႈၵိုဝ်းၵၼ် ၼမ်မႃးထႅင်ႈ တႃႇမိူဝ်းၼႃႈ။ ဝၢႆးသေၼၼ်ႉ မိုတ်ႈမိုတ်ႈၵိုဝ်းၵိုဝ်း ဢုပ်ႇဢူဝ်းၵၼ် တင်းသွင်ၽၢႆႇသွင်တၢင်း။ အဲဒီနောက်မှာတော့ နိုင်ငံတော်သမ္မတနဲ့ ဥက္ကဋ္ဌ စိုက်ပျိုးရေးက ရင်းနှီးခင်မင်စွာ ညှိနှိုင်းဆွေးနွေးကြပါတယ်။ ၽွင်းပၢင်ၵုမ်ယဝ်ႉၼၼ်ႉ လႆႈဢွၼ်ၵၼ်ထၢႆႇႁၢင်ႈပဵၼ်တီႈမၢႆတွင်းသေ ဢွၼ်ၵၼ်ၶဝ်ႈလႄႇၼႂ်း တႃႇၸဝ်ႈႁႆႈၸဝ်ႈၼႃး လဵပ်ႈႁဵၼ်းလွင်ႈၽုၵ်ႇသွမ်ႈ တၢင်းၵႂၢင်ႈမီး 500 ဢေႇၵႃႉၼၼ်ႉ။ အဲဒီနောက် ဥက္ကဋ္ဌ စိုက်ပျိုးရေးနဲ့ အဖွဲ့ဝင်များက တောင်သူပညာပေး ဧက 500 စက်မှုလယ်ယာစံပြစိုက်ခင်းအတွင်းကို လှည့်လည်ကြည့်ရှုခဲ့ကြပါတယ်ခင်ဗျာ။ ၼႂ်းၶၢဝ်ႇ DVB ဢွၵ်ႇၼႄဝႃႈ ထိုင်မႃးဝၢႆးဝၼ်း 1 မူင်း ၸဝ်ႈယွတ်ႈသိုၵ်း လႆႈပိုတ်ႇပၢင်ထၢမ်တွပ်ႇၶၢဝ်ႇ တီႈႁူဝ်ႇတႄႇ ၼေႇပျီႇတေႃႇ တူင်ႇၵပူႇရီႇၼၼ်ႉ။ တီႈငၢမ်းငၢမ်းၼၼ်ႉ ၼၼ်ႉၵေႃႈ လႆႈလၢတ်ႈၼႄၵွၼ်ႇ။ ပြီးတော့ တစ်ဖက်ကလည်း ကျွန်တော်တို့ အရင်တုန်းက မြင်မှန်းခဲ့ကြတာတွေ၊ သံသယတွေ ထားခဲ့ကြတာတွေကို ပြန်လည်နားလည်ရရှိအောင်၊ နားလည်မှုရရှိအောင်၊ ယုံကြည်မှုရရှိအောင်ဆိုပြီးတော့ ကျွန်တော်တို့ သမ္မတကြီးနဲ့ ဆွေးနွေးပြုခဲ့ကြပါတယ်။ ပေႃးတေပဵၼ်မႃး မိူင်းဢုပ်ႉပိူင်ႇ လွႆးလၢႆး တီႇမူဝ်ႇၶရေႇသီႇ ပုၼ်ႈတႃႇၵူၼ်းမိူင်းႁဝ်း ပေႃးလႆႈလႆႈသုတ်းၵၢၼ် လွတ်ႈလွတ်ႈလႅဝ်းလႅဝ်းၼၼ်ႉၵေႃႈ လႆႈလၢတ်ႈ။ ကျွန်တော်တို့ ထပ်ပြီးတော့ တင်ပြတာက ဒီမိုကရေစီစနစ်နဲ့ အုပ်ချုပ်တဲ့နိုင်ငံဖြစ်ဖို့၊ နောက်ပြီးတော့ ပြည်သူလူထုတွေဆီမှာ ကိုယ်ပိုင်လွတ်လပ်ခွင့်၊ လုပ်ကိုင်စားပိုင်ခွင့်ဆိုတာ ရှိဖို့အတွက် ကျွန်တော်တို့လည်း တင်ပြဆွေးနွေးခဲ့ပါတယ်။ ၼၼ်ႉၵေႃႈ ၸဝ်ႈယွတ်ႈသိုၵ်း တင်းလႆႈလၢတ်ႈပႃး လွင်ႈပၢင်တိုၵ်းပွတ်းႁွင်ႇၸွမ်း။ ပွႆးတိုၵ်းဢၼ်တေပဵၼ်ပွႆးတိုၵ်းတီႈၼမ်ႉၶမ်းၼၼ်ႉ ႁဝ်းၵေႃႈယိၼ်းၸႂ်လဵၵ်ႉတႄႉတႄႉၼႃႇ။ ဒီမေးခွန်းမေးတဲ့အတွက်လည်း အင်မတန်မှ ကျေးဇူးပါတယ်။ ကျေးဇူးတင်ပါတယ်။ ပြီးတော့ နမ့်ခမ်းမှာဖြစ်တဲ့ တိုက်ပွဲအတွက်လည်း ကျွန်တော်တို့ အင်မတန်မှ ဝမ်းနည်းပါတယ်။ ၸိူင်ႉၼႆယဝ်ႉ လွင်ႈၵေႃႇသၢင်ႈလွင်ႈငမ်းယဵၼ်ၼႆႉ ပေႃးဝႃႈႁဝ်းမီးလူလွင်ႈၶိင်းတူၺ်းလွင်ႈငမ်းယဵၼ်ၼၼ်ႉ ထၢင်ႇၽိတ်းထၢင်ႇပိူင်ႈၵၼ်သေလႄႈ ၸႂ်ႉဢဵၼ်ႁႅင်းၼၼ်ႉ မၼ်းႁဵတ်းႁႂ်ႈလွင်ႈငမ်းယဵၼ်လူႉ။